မႂ်ႇသုင် ပီႈၼွင်ႉတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မီးလူတ်ႉႁူၵ်းလေႃႉၶႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉၵေႃႈ ၸဝ်ႈၶွင်ပိူၼ်ႈ ပွႆႇႁႂ်ႈၼမ်ႉမၼ်းၶိူင်ႈႁႅင်ႈၶႃႈၼႃႈ ပီႈၼွင်ႉၶႃႈၼႃႈ။ ၶႃႈယၢမ်ႈလၢတ်ႈယူႇတႃႇသေႇၶႃႈၼႃႈ ပီႈၼွင်ႉၶႃႈၼႃႈ။ ပေႃးဝႃႈ ၼမ်ႉမၼ်းၶိူင်ႈ ယဝ်ႉၵေႃႈ ၼမ်ႉလိပ်း ၸိူဝ်းၼႆႉၶႃႈၼႃႈ ပီႈၼွင်ႉၶႃႈၼႃႈ။ ၼမ်ႉၼႂ်းမေႃႈၼမ်ႉၶႃႈၼႃႈ ယႃႇပေပၼ်ႁႅင်ႈလႃးလႃးၶႃႈၼႃႈ။ ဝႆႉပဵၼ်ဢၼ်လွင်ႈယႂ်ႇတီႈသုတ်းၶႃႈၼႃႈ ပီႈၼွင်ႉၶႃႈၼႃႈ။ ယႃႇပေပၼ်ႁႅင်ႈၶႃႈၼႃႈ။ ပေႃးတေဢွၵ်ႇတႃႈဢွၵ်ႇတၢင်း ဢမ်ႇၼၼ် ႁဝ်းတေၸႂ်ႉလူတ်ႉႁဝ်းယဝ်ႉ ႁဝ်းတေၸႂ်ႉၼၵ်းၼၵ်း ႁဝ်းတေတၢင်ႇၶူင်းတၢင်ႇၶွင် ၸိူဝ်းၼႆႉ ႁဝ်းမႃးၶျႅၵ်ႉလူတ်ႉႁဝ်းၵွၼ်ႇၶႃႈၼႃႈ ပီႈၼွင်ႉၼႃႈ။ ဢေႃႈ ၶျႅၵ်ႉၼမ်ႉလိပ်း ၸွင်ႇမီးၼႄႇ ယဝ်ႉၵေႃႈ ၼမ်ႉမၼ်းၶိူင်ႈ ၸွင်ႇမၼ်းႁႅင်ႈၼႄႇ ပဵၼ်ႁိုဝ်ၼႄႇ မႃးၶျႅၵ်ႉႁႂ်ႈၼၼ်ႉၵွၼ်ႇၶႃႈၼႃႈ ပီႈၼွင်ႉၼႃႈ။ ဢၼ်လၢႆးၶျႅၵ်ႉမၼ်းၼႆႉၵေႃႈ ၶႃႈယၢမ်ႈႁဵတ်းဝႆႉၶႃႈၼႃႈ ပီႈၼွင်ႉၶႃႈၼႃႈ။ ၵူၺ်းၵႃႈ မၼ်းၵေႃႈတေႁိုင်ဢိတ်းၶႃႈၼေႃႈ ပီႈၼွင်ႉၶႃႈၼေႃႈ။ ပေႃးဝႃႈတၢင်ႇပွၵ်ႈမႃး ပေႃးဝႃႈၶႃႈမီးတိုဝ်ႉတၢင်းၶၢဝ်းယၢမ်းယဝ်ႉ ပေႃးဝႃႈၼႆၸိုင် ၶႃႈတေမႃးႁဵတ်းၼႄပၼ်ပီႈၼွင်ႉၶဝ် ႁႂ်ႈမၼ်းပေႃးပွင်ႇၸႂ်ငၢႆႈၼၼ်ႉၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢၼ်ၶႃႈႁဵတ်းဝႆႉၵေႃႈမီးၶႃႈၼႃႈ။ သင်ဝႃႈပီႈၼွင်ႉၶဝ်ဢမ်ႇလႆႈတူၺ်းၵေႃႈ ၵႂႃႇတူၺ်းၵၼ်တၢင်းလင်ၼၼ်ႉၵေႃႈလႆႈၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ လၢႆးၶျႅၵ်ႉလူတ်ႉငၢႆႈငၢႆႈၼႆၶႃႈၼေႃႈ။ ဢေႃႈ ၼႆႉၵေႃႈမိူၼ်ၼၼ်ၶႃႈ ပီႈၼွင်ႉၼႃႈ။ ပေႃးဝႃႈႁဝ်းလုမ်းလႃးမၼ်းၵေႃႈတေဢမ်ႇၵွႆၶႃႈၼႃႈ ပီႈၼွင်ႉၼေႃႈ။ ၼမ်ႉလိပ်းဝႃႈ ယဝ်ႉၵေႃႈ ၼမ်ႉမၼ်းၶိူင်ႈၼႆႉ ၶျႅၵ်ႉတူၺ်းလီလီၶႃႈၼႃႈ။ ယႃႇပေပၼ်ႁႅင်ႈၶႃႈၼႃႈ။ ပေႃးဝႃႈပၼ်ႁႅင်ႈတႄႉၼႆႉ ပေႇၸႂ်ၶႃႈ ပီႈၼွင်ႉၼႃႈ။ လႄႈမႃးပိၼ်ႇဝႅၼ် ပိၼ်ႇၶျၢပ်ႈၼႃႈ ပေႇၸႂ်ၶႃႈ။ ၵွႆမူတ်းၶႃႈၼႃႈ ပီႈၼွင်ႉၼႃႈ။ ဢလူဝ်း ၼၼ်ႉၼေႃႈၶႃႈ။ ပေႃးဝႃႈမၼ်းၵွႆၼိုင်ႈၵမ်းၼႆႉ မၼ်းငၢႆႈၶႃႈၼႃႈ ပီႈၼွင်ႉၼႃႈ။ ၶႄႈႁဝ်းဢမ်ႇတူၺ်းၼမ်ႉလိပ်း ႁဝ်းဢမ်ႇတူၺ်းၼမ်ႉမၼ်းၶိူင်ႈၼႆၶႃႈၼႃႈ ပီႈၼွင်ႉၼႃႈ။ ပေႃးၵွႆတႄႉ မၼ်းၼႃႇႁႅင်းၶႃႈၼေႃႈ ပီႈၼွင်ႉၼေႃႈ။ မၼ်းထုၵ်ႇလီၵွႆ မၼ်းၵွႆၶႃႈ ပီႈၼွင်ႉၼႃႈ။ ဢေႃႈ ယွၼ်ႉၼၼ်ဝႃႈ ဢၢႆႈၼမ်ႉလိပ်း ယဝ်ႉၵေႃႈ ၼမ်ႉမၼ်းၶိူင်ႈၼႆႉ လွင်ႈယႂ်ႇတႄႉတႄႉဝႃႈၶႃႈၼႃႈ။ သင်ဝႃႈပီႈၼွင်ႉၶဝ် တေဢွၵ်ႇတႃႈဢွၵ်ႇတၢင်း ဝႃႈၼႆၸိုင်ၵေႃႈ ၶျႅၵ်ႉတူၺ်းၵၼ်ၶႃႈၼႃႈ။ ယႃႇပေဝႆႉဝႃႈဝၢင်းၶႃႈၼႃႈ။ လူတ်ႉႁဝ်းၼႆႉ ပေႃးၵွႆၼိုင်ႈပွၵ်ႈမႃး မၼ်းၸင်ႇဝႃႈလဵၼ်ႈလဵၼ်ႈၶႃႈ ပီႈၼွင်ႉၼႃႈ။ ဢေႃႈ ၼႆႉၵေႃႈ ပဵၼ်တၢင်းႁူႉတၢင်းႁၼ် မႃးၽၢၵ်ႇပၼ်ပီႈၼွင်ႉၶဝ်ၶႃႈ။ သင်ဝႃႈပီႈၼွင်ႉၶဝ် မီးၶေႃႈထၢမ်သင်သေဢမ်ႇဝႃႈ ၶႂ်ႈႁဵတ်းဝီႇတီႇဢူဝ်ႇသင်သေဢမ်ႇဝႃႈၼႆၵေႃႈ ပီႈၼွင်ႉၶဝ် ၶွမ်းမႅၼ်ႉဝႆႉလႆႈၶႃႈၼႃႈ ပီႈၼွင်ႉၶဝ်ၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ถามเขาว่าหรอ รถขับอ่ะ เออ มันขับไปก่อน เพราะว่ามันตัดเขากลับเลย